ၶႅမ်ႉၽူႈမေႃၼႃႇ။ မႂ်ႇသုင်ၶႃႈ ၼႆႉပႃးမႃးတူၺ်း တူႇပူး တူႇပူးတီႈၶူၼ်းၵၢင်ၶမ်ႈၶႃႈၼႃႇ။ ဢၼ်ၼႆႉၵေႃႈ တိုၵ်ႉတေၶူဝ်ႈ ႁဵတ်းတူႇပူးၶူဝ်ႈ။ ၼႆႉ သဵင်ပုၵ်ႉပုၵ်ႉၼႆႉမႄႈ ၽႆးဢႃႈ။ တဵၼ်းလႄႈဢႃႈ။ ၽႆးဢဝ်သူမ်ႈမႃးၸီႇၼႃႇ။ ၸီႇလူး။ ၸီႇလႃႈ။ ၼၼ်ႉ။ ၼႆႉ ဢဝ်ဝၢၼ်ႇလႃႈသၢမ်ၵေႃႈ ဝၢၼ်ႇပႅၼ်ႇပႅၼ်ႇၸႃႉ။ ဝၢၼ်ႇလူင်။ ဝၢၼ်ႇပႅၼ်ႇလႅင်းလူင်ၼႆႉၼေႃႈ။ ႁဵတ်းပဵၼ်လၢႆးယူႇၵေႃႈလႆႈယူႇၼႆမႄႈ။ မၼ်းပဵၼ်ႁဵတ်းၼႆၵူၺ်းၼေႃႈ။ ပေႃးသပွတ်ႉ ပွတ်ႉၼႆႉ မၼ်းၶႅမ်ႉၵူၼ်း။ ပေႃးပွတ်ႉၼႆႉ ပေႃးၾႅတ်ႉၼႆႉ။ ပေႃးသပွတ်ႉဢႃႈ သပွတ်ႉၵေႃႈ လဵင်ႉပိူၼ်ႈ။ ပေႃးသဢၢတ်ႇ ၶႅမ်ႉၵႃႈလႃႈ ၵမ်းပႆႇ ပဵၼ်လၢႆး ၵႃႈလႂ်မူင်းၵေႃႈ မူင်းၼႆႉ ၼႂ်းၶွၼ်ႇဝႃႈမၼ်းၵႃႈ ၵႃႈမႄႈသၢႆ။ ၵႃႈလႂ်မူင်းမူတ်းၼႆႉ။ ဢေႃႈ 6 မူင်းသတၢတ်ႉလူတ်ႉ တီ 5 ၵိုင်ႇၵေႃႈ လုၵ်ႉလႆႈဢႃႈ တႅင်ႇတူဝ်ထႅင်ႈၼႆႉ။ တႅင်ႇတူဝ်ယင်း ဢၢပ်ႇၼမ်ႉ။ ႁေး မၼ်းၼႆႉ ၶဝ်ၼႆႉ ႁႂ်ႈဢၢပ်ႇၼႃႇ ပိုမ်လွၵ်ႇၶဝ် လွၵ်ႇမၼ်း။ ယႃႇပေ ၶၢင်ႈၼၼ်ႉၵေႃႈ ႁၢမ်ႈႁိုင် ဢဝ် ၼၼ်ႉၼႃႇ။ ဢဝ်ယၢင်ႇၼၼ်ႉ တွင်းၵေႃႈမႃးပိၼ်ႇ ႁဵတ်းၼႆၵႃႈ ဢၼ်ၼၼ်ႉမီးဢႃႈၼေႃႈ။ ႁဵတ်းၼႆၵႃႈ ပီႈၵေႃႈႁဵတ်းၼႆ။ မၼ်းလႆႈ မၼ်းလီထူပူႇလႃႈ။ ႁဵတ်းထူၶၢင်ႈၼႆႉ။ တူၺ်းၸႃႉ ၼမ်ႉမၼ်းလိူတ်ႇ မၼ်းပဵၼ်တႄႉလီဢႃႈ။ လိူတ်ႇလႄႈ မၼ်းၼႆႉၼေႃႈ ၵႆႇၼႆႉ။ မၼ်းမီး ၵိၼ်ၶီႈၶႅၼ်ႇဢႃႈ။ ဢၼ်တီႈပိတ်းၼၼ်ႉၼႃႇၼွင်ႉ ဢၼ်တီႈႁဝ်းပိတ်းထူင်ပၢၵ်ႇၼၼ်ႉ ၼွင်ႉမီးဢႃႈ။ တႄႉ သႂ်ႇသႂ်ႇဢႃႈ။ ၼႆႉၵေႃႈမီး မၼ်းၵေႃႈမီး ၼႆႉၶႃႈ ၶူဝ်းၶႃႈ ၶဝ်ႈတူႇပူး မၼ်းဢေႇမႄႈ။ တူဝ်ၵမ်း ၽူဝ်ၵမ်းဢိတ်းလႄႈ ဝၼ်းၼၼ်ႉ မၼ်းဢေႇၵေႃႈ ဢၼ်ပႃႇထဵတ်ႈထူမ်ႈတူဝ်ၼေႃႈ။ ဢဝ်ၸွမ်းၼႂ်းၶူၼ်းၼႃႇ။ ၶူဝ်းမူတ်းၼႃႇၼႆႉ ပဵၼ်ၶူၼ်းၼႃႇ မၼ်းၶွမ်ႈမၼ်းယူႇ။ မႃးၶႃႈ မႃးၶႃႈ။ မၼ်းၵုင်ႇဢွၵ်ႇမႃး ၼမ်ႉမၼ်းလဵဝ်ၼႆႉ။ မႃးၶႃႈ တူႇပူးၶူဝ်းၶႃႈ။ ၼမ်ႉမၼ်းလဵဝ်ၼႆႉ။ ၼမ်ႉမၼ်းပဵၼ်လႄႈလီ ၵမ်း ၵမ်းပႆႇတႃႉ ပႆႇတႃႉၼႃႇ။ ဢူဝ်ႈ ၼႆႉမၼ်းထႅၵ်ႇၵၼ်ဝႃႈ ၶူဝ်းမူတ်းၼႃႇ။ ၸႂ်ႈယဝ်ႉ။ မၼ်းၸႂ်ႈ မၼ်းထႅၵ်ႇၵၼ်ၼႃႇ ပုၼ်ႉၼႃႇ။ ဢေႃႈ ၵမ်း ထႅၵ်ႇၼႆႉ ထႅၵ်ႇၼႆႉ ၼႆႉၶႃႈ ထႅၵ်ႇတူႇပူးၶႃႈ။ ထႅၵ်ႇၼႆႉ မၼ်းႁွႆႈၼႃႇ။ ထိုဝ် ထိုဝ် ထိုဝ်တူႇပူးၶႃႈၼေႃႈ။ ဢၼ်ၼႆႉတႄႉ ၶူဝ်းဝႆႉၵိၼ်ၼုမ်ႇၽုၵ်ႈၶဝ်ၼႆႉ တႄႉၼႆႉ ၶူဝ်းၵႃႈ ၵိၼ်ၸွမ်းလူတ်ႉၸွမ်းၵႃး။ ယင်းၵၼ်ၼႃႇ မႄႈၼႃႇ မႄႈႁွႆးလမ်လမ် ၼိူဝ်မႆႈယဝ်ႉၼႃႇ။ ၶႅမ်ႉၵူၼ်းပၼ်ၼႃႇ။ ၸႂ်ႈၸိူင်ႉၼၼ်လႃႇ။ ၼမ်ႉႁိုဝ် ၼမ်ႉလုၵ်ႉယဝ်ႉၼႃႇ။ ပဵၼ်လႆႈၼမ်ႉၶွမ်ႈမၼ်းၼႃႇ မႄႈ။ ဢၼ်ၼႆႉမႃးၼေႃႈ။ မၼ်းၵပ်းၵပ်းပႆႇလႃႇ ပုၵ်ႉၶိုၼ်ႈမႃးလႃႇ။ ပွင်ႇမိူၼ်ၼႆ ၵႆႉၶႅင် ဢူဝ်ႈ ၽူႈၶႅင် ၼၼ်ႉၼေႃႈ။ ဢူဝ်ႈ ၽူႈ ၼမ်ႉမၼ်းပဵၼ်မႆႈလီဢႃႈၼႆႉ။ ၼမ်ႉမၼ်းပဵၼ်လီ တင်ႈတႄႇမၼ်းၽေႃႇၼႆၶိုၼ်ႈမႃး ၽူႈၶိုၼ်ႈမႃးလႄႈ ၼမ်ႉမၼ်းပဵၼ်မႆႈလီ ၼေႃႈ ပဵၼ်မႆႈဢေႃႈ။ ၸွင်ႇမၼ်း ဢဝ်ႁႂ်ႈၼႂ်းတၢင်းၼၼ်ႉလႄႈ။ ႁႂ်ႈ မၼ်းတေလႆႈၵၼ်ၵၼ်။ တေလႆႈ။ ဢၼ်ပေႃးၼႆႉ ၸၢင်ႈပွႆးမၼ်းၼႆႉ ပွင်ႇလီဢႃႈၼေႃႈ။ တႄႉၼမ်ႉမၼ်းၶဝ်ႈယူႇၼႂ်းၼၼ်ႉၼႃႇ။ တူၺ်းတူၺ်းဢႃႈ။ ဢၼ်လိူင်လိူင်ဢိတ်းၼေႃႈ။ ပႆႇလႆႈလႄႈၼႃႇ။ ၶွၼ်ႈၼႆႉ ၶွၼ်ႈဢဝ်ဝႆႉၼႆႉဝႃႈ။ ၶွၼ်ႈဢဝ် ၶွၼ်ႈဢဝ်လႄႈ။ ၼႆႉ မၼ်းၵေႃႈ မၼ်းမႆႈၸပ်းမေႃးၼႆႉၼႃႇ။ ၶိုၼ်းမႆႈသူမ်ႈမႃးၼႆႉ မႆႈဝႆး မူတ်းဝႆးၼေႃႈ။ ယိင်ႈၸီႇဢၼ်မႆႈထိူင်းဢႃႈ ၼႆႉၼေႃႈ။ ၾႆးၼႆႉ မၼ်းႁႅင်းလီၼႃႇၼေႃႈ ၾႆးသူမ်ႈၼႆႉ။ ႁႅင်းၼႃႇ မူတ်းဝႆး။ မၼ်းႁႅင်းလီၵႄႇၼႃႇ ဝၢၼ်။ ၸမ်ၶဝ်ႈၼႆႉ မီးၽႂ်မၵ်ႉၶႃႈ ထူဝ်ႇပူႇၶူဝ်ႇ။ ဝႆႉၵိၼ်ဢဝ် ႁႃသိုဝ်ႉ ပွႆးၼႆႉ ၼၼ်ႉၼႃႇ။ ၵေႃႈမိူင်းထႆးၵေႃႈ ပွႆးၵႃႇၶျၢတ်ႈ ငၢၼ်းလူၼၢဝ် ၸိူင်ႉၼႆ ၶဝ်ၵတ်းၼႆႉ မီးပွႆး ပွႆးၵၢတ်ႇ ၸိူင်ႉၼႆၵေႃႈမီးၼေႃႈ၊ ၵၢတ်ႇလႅင်း ၵၢတ်ႇၵၢင်ၶမ်ႈ ၵၢတ်ႇယၢင်ႇၼၼ်ႉ ၼႆႉ ယင်းပွႆးတဵၼ်း ပွႆးသင်လွင်း ၶဝ်ပဵၼ်ပွႆးလၢမ်း မိူင်းထႆး ႁႃၵိၼ်ငၢႆႈၼႃႇ ဢၼ်ၼႆႉၵေႃႈ။ တႄႇဢွႆႈသွမ်ႈၼႆႉ မၼ်းမီးၶႃႈၼႃႇ၊ ဢွႆႈသွမ်ႈၼႆႉ ဢွႆႈသွမ်ႈ ၶိင်သူမ်ႈ။ ႁႃႉ။ ဢွႆႈသွမ်ႈ ၶိင်သူမ်ႈ။ ၵိၼ်မိူင်းၼႆႉ ၵိၼ်ဢွႆႈသွမ်ႈၼႂ်းမိူင်းၶဝ်ၼႆႉ ၶိင်သူမ်ႈ ၶိင်သူမ်ႈၼႆႉ ယိူင်ႈၼႆႉ။ ၶိင်သူမ်ႈမႃး ၸွႆႈၸွႆႈ သႂ်ႇၼမ်ႉၼႆႉၼႃႇ။ မၼ်းၸၢင်ႈ သႂ်ႇၼမ်ႉၼႆႉၵေႃႈ တၵ်းသႂ်ႇဝၢၼ်ၼႆႉ သႂ်ႇငႃးၶူဝ်းၼႆႉ ထူဝ်ႇလိၼ်တမ်ၼႆႉ။ ၵေႃႈသႂ်ႇ မႂ်းတေႃႇတူၺ်းယဝ်ႉ။ ဢႅပ်ႇၶဵၼ်ဝႆႉၼႃႇ။ ဢိူဝ်ႈ ၶဝ်ဝႃႈၼၼ်။ ဢႅပ်ႇၼႆႉ ဢဝ်တူၺ်း ၼႆႉ ၵႅၼ်ႇဢွၵ်ႇဢႃႈ။ ဢွၵ်ႇမႃးတူၺ်း။ ၵႅၼ်ႇၶီႈၵေႃႈယူႇ။ ဢိူဝ်ႈ ဢိူဝ်ႈ ဢၼ်ၼႆႉ ဢူဝ်ႇၶေႇ မၼ်းဝႆႉ။ ဢေႃႈ ဢဝ်ၵႅၼ်ႇသႂ်ႇ တၢင်းၼႂ်းမိုဝ်းလႃႈ။ ဢိူဝ်ႈ မၼ်းပဵၼ်မႃး ပေႃးႁႂ်ႈယင်းၼေႃႈ ပေႃးႁႂ်ႈၶႃႈ။ မၼ်းလီဝၢၼ်ယူႇၼေႃႈ ပၢၼ်ၵႅၼ်ႇဢႃႈ။ မၼ်းၸၢင်ႈမၼ်းထႅင်ႈၼႆႉၵမ်း။ ဢဝ်မႃး။ ဢဝ်။ ၵမ်းၼၼ်ႉၵေႃႈ ပၼ်ၼမ်ႉမၼ်းလိူဝ် ၵွႆၽဝ်ႇၽဝ်ႇ။ ဢဝ်သႂ်ႇၼမ်ႉမၼ်းၼႆႉလႄႈၼႆႉ ဢူၺ်း ၼႆႉၵူၺ်းၼႃႇ။ ယွၼ်ႉၼႆ ၼမ်ႉမၼ်းလမ်ၵႂႃႇလူး ဢဝ်ဝႆႉၶူဝ်ႈၼိုင်ႈလႄႈယဝ်ႉ။ ဢိူဝ်ႈ ထူဝ်ႇပူႇၶူဝ်ႈ မိူၼ်ၵႃႈၶႅင်ၶႅင်မၼ်း ႁႂ်ႈၵိၼ်လႆႈၶႃႈ။ မီးယၢင်ႇၶႅင်လႄႈ။ မီးသႂ်ႇယၢင်ႇ ဢိူဝ်ႈ ႁႃႉ မီးသႂ်ႇတူၺ်းယွင်ႇဢၼ်ၼၼ်ႉလီၼႃႇ မီးသႂ်ႇပႅင်းၶဝ်ႈၽူတ်ႉဢိတ်း။ ဢိူဝ်ႈ ႁဵတ်းမိူၼ်ပိူၼ်ႈႁဵတ်း။ ဢိူဝ်ႈ ႁဵတ်းတူၺ်းၶႃႈ ႁဝ်းႁဵတ်းၵူႈၵမ်း မၼ်းယူႇပိူၼ်ႈသႂ်ႇၵၼ်ၶႃႈ။ မၼ်းသႂ်ႇလုၵ်ႈပူႇ။ ဢိူဝ်ႈ ၼမ်ႉမၼ်းၵေႃႈတူဝ်ၼၼ်ႉယူႇၼႃႇ မၼ်းယင်းဝႆႉၼႃႇ။ ဝၢၼ် ႁိုင်ၸဵမ်ဢိတ်းယူႇ။ ဢူဝ်ႇၶေႇ။ လိမ်းဢႃႈ။ မႃး မႃး။ လိူဝ်ၼၼ်ႉ ၼမ်ႉၸႂ်ၼႃႇ။ ပႆႇမႆႈ မႆႈမၼ်းၼႃႇတႃႉ။ မႆႈၼႃႇ။ မႃးၶႃႈ မႃးၶႃႈ ထူဝ်ႇပူႇၶူဝ်ႈၶႃႈ။ ဢမ်ႇၶၢႆၶႃႈ မႅင်ႇလၢႆၶႃႈၼေႃႈ။ တႅင်ႇၼႆႉၶႃႈၼႆႉ။ ယႃႇပေၶူၼ်ႉၼေႃႈ မၼ်းပွင်ႇၶိုၼ်ႈၵွၼ်ႇလဵဝ်ၼႆႉ ၸပ်းဢႃႈတေႃႈ။ ႁဵတ်းၼမ်ႉၸိမ်းၼႆႉ ၼမ်ႉၸိမ်းၵေႃႈ ၼၼ်ႉယဝ်ႉ။ ၼမ်ႉပႃၼႆႉ ၼၼ်ႉလႄႈယဝ်ႉ တႃၼႆႉၼေႃႈ မၼ်းၵေႃႈ သူမ်ႈႁူဝ်သိူဝ်ၼႃႇ။ မႆႈၸႂ်ႈမႃး။ ၼမ်ႉၸိမ်း ၸိမ်းၼႆႉ ဢူၺ်း ၼႃႇ ပွင်ႇႁႅင်းဢႃႈ။ ၼႃႇ ပွင်ႇလီၵႄႈ။ ဢူဝ်ႈ ၼႆႉ ၵိၼ်ၼႆႉ ၶႅင်ၵၼ်ၼႆႉ။ ၵၼ်တူၺ်းတူၺ်း။ ၶႂ်ႈၵႅၼ်ႇၼႃႇ ၼေႃႈ။ မႂ်းဢမ်ႇၵူဝ်ဢႃႈ။ ဢၢႆမႃး။ ထမ်းၵႃႈမႃး။ ပဵၼ်ဢၼ်ၼႆႉ မႂ်းႁႃဢၼ်ၼႆႉ မႂ်းယွင်ႈၼႆႉ။ ယွင်ႈၵႃႈ။ ပဵၼ်။ ၼႆႉ ၵွင်ႈမၼ်း ၵွင်ႈ ဢူဝ်ႇၶေႇ ၶလိပ်ႉၼႃႈ ယူႇၶႃႈ လင် ဢၼ်ၼၼ်ႉယဝ်ႉ ဝႃႈတွင်ႈတွၼ်း ထိုင်ၼႂ်းၼမ်ႉမၼ်းၶွႆႈယူႇၼႆႉၶႃႈ။ မၼ်းၵေႃႈ မိူၼ်ၼၼ်ၼႃႇၼေႃႈ ၵူၼ်းလႂ်ၵူၼ်းၸမ်ၵၼ်ၼႃႇ မၼ်းဢေႇၼႃႇ။ မၼ်းဢေႇ ၾႆးမၼ်းတၢင်းၼႂ်းၼႃႇ။ ၽူၵ်ႈၶႂ်ႈၵိၼ်ၶဝ်ႈ။ ၼႆႉ ႁဝ်းလူၼႃႇ ၶဝ်ၶႂ်ႈၵိၼ်ၼႃႇ ၼႆႉၵေႃႈ ဢၼ်ၼၼ်ႉၵိၼ်မူတ်း ႁဝ်းပႆႇလူဢၼ် ၽိူဝ်ႇႁဝ်းလူၸဝ်ႈ ႁဝ်းၸဵပ်းၵၼ် ၶႂ်ႈၵိၼ်ၼႃႇ ၼေႃႈ ယၢပ်ႇၵိၼ်ထႅင်ႈဢၼ်ၼႆႉ ၼူမ်းမၼ်းပၼ်ဝႃႈ ႁဝ်းၵေႃႈ ဢဝ်ၸဵပ်းမၼ်း ၵိၼ် ၵိၼ်ဢႃႈ။ ႁႃႉ ယင်းဢႃႈ။ ပၢင်ႇ ယႃႇပေဢဝ်။ ၵဝ်ႁဵတ်းဢမ်ႇလႆႈၵိၼ်ၶဝ်ႈယဝ်ႉဝႃႈ ၵဝ်ႁဵတ်းဢမ်ႇၵိၼ်ၶဝ်ႈယဝ်ႉ ယူႇၼႆႉ။ ဢဝ်ၸဵပ်းပိူၼ်ႈၼႆသေလႄႈ ဢၼ်ပိူၼ်ႈၸဵပ်းၼၼ်ႉ တင်းၵႂႃႇ။ ၵၢင်ၼႂ်ၼႆႉ ၼွင်ႉၵိၼ်ယၢမ်ႈၼႃႇ ၵိၼ်ၼႂ်းလမ်းၵွၼ်ႇၼၼ်ႉၼႃႇ။ လႄႈၵၢင်ၶမ်ႈၼၼ်ႉ ၵိၼ်ယၢမ်ႈ။ ဢၼ်ၼၼ်ႉ လႆႈဝၼ်း တႄႉၼႃႇ။ ယူႇဝႆႉၵၼ်ၶွၼ်ႇၼၼ်ႉလႄႈ။ ၶွၼ်ႇလႄႈ မႆႈဝႆႉၼၼ်ႉၼႃႇ။ ဢၼ်ၼႆႉၵေႃႈမီး။ သိူဝ် ဢဝ်ၽႃႈႁူမ်ႇၵႂႃႇၸွမ်းၼႆႉ။ ဢဝ်ၵႂႃႇ ဢဝ်ၽႃႈႁူမ်ႇၵႂႃႇၸွမ်းၼႆႉ ၵၢင်ၼႂ်ၸႃႉလႆႈၼႆႉ ၽႃႈႁူမ်ႇၵႂႃႇၽႃႈဝႆႉၵႂႃႇ။ ၵႂႃႇ ၶဝ်ယူႇၽၢႆႇၼႆႉ ၽၢႆႇပုၼ်ႉၼႆႉ။ ၽၢႆႇၼႆႉ။ ဢေႃႈ ၶဝ်ၶၢမ်ႈမႃးၽၢႆႇၼႆႉၼေႃႈ။ ဢေႃႈ ၶဝ်ၵႂႃႇဝႄႉႁိူၼ်းၶဝ် ၸူဝ်ႈမူင်း ထိုင်ၸူဝ်ႈမူင်းၼႆႉယဝ်ႉ။ ဢေႃႈ ႁႃလႄႈ ၵႂႃႇလီၵွၼ်ႇၼႃႇ။ ဢေႃႈ ၵႂႃႇလီၵွၼ်ႇၼႃႇ ၶဝ်ဝႃႈ ပေႃးၵႂႃႇလီ ပိူၼ်ႈတေမႃး ၵူဝ်ၵၢပ်ႇဝႆႉၼႃႇ။ ၵႂႃႇလီၵွၼ်ႇ တၢႆဢႃႈ။ ၸႂ်ႈယဝ်ႉ။ မၢင်တီႈၵေႃႈ ၶၢမ်ႈၶႃႈ ပုၼ်ႉၼႃႇ။ ၶႃႈ တႃႇတႃႇလွင်ႈ ပႆလူး။ သုတ်းယဝ်ႉ။ ဢူၺ်း ပႅတ်ႉမူတ်း။ ၼႆႉ ၼႆႉ ၼႆႉ။ ပွင်ႇ ထူဝ်ႇပူ ထူဝ်ႇပူ မႆႈ မႆႈ ၸိမ်ႈလႄႈ မႃး။ ငၢႆႈၶႃႈ ပႅတ်ႈမေႃႈၼႃႇ။